ၸိူင်းႁူဝ်ၼႆႉ တူၺ်းလႆႈၵူႈသႅၼ်းသႅၼ်း ၸိူင်းပွတ်းဢွၼ်ႇတႆးၵေႃႉလီတွၼ်ႈ မႃးသူင်ႇငိုၼ်း။ ၵႆႉၵႄႈ မိူဝ်ႈၼႆႉ ၶိင်းၼုမ်ႇပျႃးသူၵႂႃႇလႄႈလႃႇ။ မီးဢေႃႈ လူဝ်ႇႁဵတ်းသင်ဢႃႈ။ ၼႆႉ ၵဵပ်းလႆႈငိုၼ်း 500,000 ၼႆႉ ဢမ်ႇႁူႉတေၵႂႃႇပၼ်ၽႂ်ၼႆႉ ၼႂ်းၵႃးမိူဝ်ႈဝႃးၼႆႉ။ ပၼ်ႁဝ်းလူး။ ပေႃးပၼ်တေႁဵတ်းႁိုဝ် တေပၼ်ႁွမ်ၵႅမ်ႈၵမ်းႁႃႉ။ ဝႃႈတႄႉ ဝႃႈလဵၼ်ႈ။ ဝႃႈတႄႉဢိူဝ်ႈ။ ဝႃႈတႄႉ။ ဢိူဝ်ႈ။ ဝႃႈတႄႉႁႃႉ။ ဝႃႈတႄႉၵႂႃႇ။ ဝႃႈတႄႉ ဝႃႈလဵၼ်ႈ။ ဝႃႈတႄႉဢိူဝ်ႈ 500,000 ၵႂႃႇၼိူဝ်ၼႆႉၼႃႇ။ ၵႃႈၼႆႉၵူၺ်းၼႃႇ။ ဢဝ်မႃးၵမ်းၼႆႉ။ ဢေႃႈ မီးထႅင်ႈ 500,000 ၵႂႃႇၼိူဝ်ၼႆႉတူဝ်ႈ။ ဢိူဝ်ႈ မီးလႄႈၼႆႉတူဝ်ႈ။ မီးထႅင်ႈ 500,000 ၵႂႃႇၼိူဝ် ဢမ်ႇႁူႉတေပၼ်ၽႂ်ၼႆႉ။ ၼႆႉၼႃႇ 500,000 တဵမ်တႄႉၵေႃႈ ဢမ်ႇႁူႉတေပၼ်ၽႂ်ၼႆႉ 1,000,000 ဢဝ်ၼႆႉၼႃႇ 1 လၢၼ်ႉ ဢၼ်ဝႃႈၼႆႉ။ ၸွင်ႇၶႂ်ႈႁွမ်ထႅင်ႈၽၢၵ်ႇၼႆပေႃးၼၼ်။ ဢိူဝ်ႈ ၶႂ်ႈႁွမ်ထႅင်ႈလူး။ တေပၼ်ဝႃႈ ထႅင်ႈၽၢၵ်ႇ။ ပေႃးပၼ်ႁွမ်ထႅင်ႈႁႂ်ႈၽၢႆႇတႄႉ 500,000 ၼႆႉတႄႉ ႁဝ်းတေပၼ်သူယဝ်ႉဝႃႈၼႆ။ ဝႃႈႁိုဝ် ပၼ်လႆႈဝႃႈ 500,000 ၼႆႉၼႃႇ။ ပေႃးပၼ်တႄႉတႄႉ ဢူဝ်း 1,000,000 ဢဝ်ဢိူဝ်ႈၼႆႉၼႃႇ။ လႆႈၵႂႃႇႁိုဝ်။ ဢိူဝ်ႈ ဢလူဝ်း သိဝ်လူင်းပီႈၼမ်လႃႈ။ ပေႃးသိဝ်ၼမ်ႁဵတ်းၼႆတႄႉ ယွမ်းသႅၼ်လႆႈယူႇ ယွမ်းသႅၼ်ၵႂႃႇ။ တေႃႈလဵဝ်ၼႆႉ ၵႃႈၶၼ်ၶွင်ၶိုၼ်ႈ တေႁိုဝ်လႆႈလႃႇ။ လႄႈ ဢိူဝ်ႈ ပေႃးဢမ်ႇလႆႈၵေႃႈ ဢဝ်လႄႈ။ သုမ်ႇလႆႈလၢတ်ႈပျႃးႁဝ်းၵႄႈၼႃႇ။ ၽႂ်တေလၢတ်ႈလေႃႇမဵဝ်းၼႆႉ မဵဝ်းပိူၼ်ႈလၢတ်ႈၵေႃႈဢမ်ႇၸႂ်ႈ။ ပီႈၼုမ်ႇဢႃႈ ပီႈၼုမ်ႇ ပီႈၼုမ်ႇဢႃႈ ပီႈၼုမ်ႇ။ ႁႃး ႁဵတ်းသင်။ ဢၼ်ၼၼ်ႉၼႃႇ ငိုၼ်းၵုမ်ႇပၼီႇလၢဝ်လႅင် မၢၵ်ႇဢုတ်ႇၸၢၵ်ႈမိူင်းသူႈ ဢၼ်တေၸွႆႈထႅမ် ပၢင်တႅမ်ႈၶႂၢၵ်ႈၼမ်ႉၵႂၢမ်း တီႈပၢင်လူင် တွၼ်ႈတႃႇပီၼႃႈၼၼ်ႉၼႃႇ။ ဢိူဝ်ႈ ၶႃႈမႃးပၼ်ဝႆႉတီႈၼွင်ႉယိင်းၼႆႉၼႆၼႃႇ။ 1,000,000 ၼိူဝ်ၼၼ်ႉ။ ဢိူဝ်ႈ ၵႂႃႇၼႃႇ ႁႃလူဝ်ႇၼႅတ်ႈၵႂႃႇပၢင်လူင်။ ဢိူဝ်ႈ ႁႃလူဝ်ႇၼႅတ်ႈၵႂႃႇပၢင်လူင်ၼႆႉ ႁႃတေၵႂႃႇၵွၼ်ႇ။ ဢိူဝ်ႈ ၸူမ်းမၼ်းၼႃႇ လွႆးလွႆး။ ဢိူဝ်ႈ မႃးလႄႈ ဢိူဝ်ႈ ၵဝ်ၵူၼ်း။ ဢေႃႈ ငိုၼ်းတၢင်းလူႇၼႆႉ ၵဝ်ႈၵဝ်ႈ ဢီႈသင်ဢႃႈ။ ဢေႃႈ လွႆးလွႆးၼႃႇ။ ဢူဝ်ႇၶေႇ ဢူဝ်ႇၶေႇ။ ဢိူဝ်ႈ ၵႂႃႇလွႆးလွႆး။ ၵူၼ်းၶီႇၵႃး ၵႂႃႇလွႆးလွႆးၵေႃႈလႆႈ။ ဝႃႈ ပီႈၼုမ်ႇဢိူၺ်း။ ဢိူဝ်ႈ ၵႂႃႇပုင်ႇမႃးၼေႃႈ။ လွႆးလွႆးၵေႃႈ ဢမ်ႇၶႂ်ႈဝႃႈ ဝႆးဝႆးၵေႃႈ ဢမ်ႇၶႂ်ႈဝႃႈ။ ၶွပ်ႈၸႂ်ထိုင် ၽူႈၵမ်ႉထႅမ်ပၼ်ႁႅင်း ၵုမ်ႇပၼီႇ မၢၵ်ႇဢုတ်ႇၸၢၵ်ႈလၢဝ်လႅင် ပွၵ်ႉ 4 ဝဵင်းမိူင်းသူႈ ၵမ်ႉထႅမ်မႃးႁႅင်းငိုၼ်း တွၼ်ႈတႃႇဢိတ်ႇပပ်ႉတွၼ်ႈလုၵ်ႈႁဵၼ်း ၼႂ်းပီ 2018 တႃႇငိုၼ်း 100,000 ပျႃး။ လိူဝ်သေၼၼ်ႉၵူၺ်းဢမ်ႇၵႃး ၼင်ႇႁိုဝ်တေပဵၼ်မႃးပၢင်ၶေႉၶဵင်ႇတႅမ်ႈၶႂၢၵ်ႈၼမ်ႉၵႂၢမ်း ဢၼ်ၸုမ်းလၢႆးၵၢၼ်တႆးၶုၵ်းၶူၼ်ႉၶေႃႈၶိုၵ်ႉ လႆႈဢွၼ်ႁူဝ်ႁဵတ်းၵႂႃႇပွၵ်ႈထီႉၼိုင်ႈယဝ်ႉသေ တႃႇတေပဵၼ်မႃးပွၵ်ႈထီႉသွင်ၼၼ်ႉ ၵုမ်ႇပၼီႇမၢၵ်ႇဢုတ်ႇလၢဝ်လႅင် ဢိၵ်ႇပႃးမူႇပီႈၸုမ်းၼွင်ႉ မိူၼ်ၸိူင်ႉၼင်ႇ လုင်းၸၢႆးၺုၼ်ႉမွင်ႇ ပႃႈၼၢင်းၵျႃႇယုင်ႇ ႁူမ်ႈလူၺ်ႈ ၸၢႆးတၢၼ်းလူႇ ၼၢင်းသူၺ်ႇယဵၼ်ႇ ၵုမ်ႇပၼီႇမၢၵ်ႇဢုတ်ႇလၢဝ်လႅင် ႁူမ်ႈပႃးတင်း ၸၢႆးသၢင်ႇၶမ်း ၼၢင်းမူၼ်း ၶဝ်တင်းႁိူၼ်းၸိူဝ်းၼႆႉၵေႃႈ လႆႈႁူမ်ႈၵၼ်သေ တွၼ်ႈပၼ်သူးထီႉၼိုင်ႈ တွၼ်ႈတႃႇၸဝ်ႈသၢင်ႇ ဢၼ်တေမႃးတႅမ်ႈၶႂၢၵ်ႈၼမ်ႉၵႂၢမ်းၼၼ်ႉ တႃႇငိုၼ်း 1 လၢၼ်ႉပျႃး ဢမ်ႇၼၼ် 1,000,000 ၼႆၶႃႈဢေႃႈ။ ၶွပ်ႈၸႂ်ယႂ်ႇယႂ်ႇၼမ်ၼမ်ၶႃႈ။ သႃႇထု ဢၼုမေႃးတၼႃႇ ႁူမ်ႈၵၼ်တင်းသဵင်ႈသေၵမ်းၶႃႈဢေႃႈ။ ၽူႈၵမ်ႉထႅမ်ပၼ်ႁႅင်း ၸိူင်းပွတ်းႁူဝ်ၼႆႉပဵၼ် ၵုမ်ႇပၼီႇ မၢၵ်ႇဢုတ်ႇၸၢၵ်ႈလၢဝ်လႅင် ၶၢႆဝႆႉ မၢၵ်ႇဢုတ်ႇ ႁူဝ်ႉလဵၵ်း မၢၵ်ႇႁိၼ် သၢႆးၵျၢမ်း သၢႆးၶျေႃး တေႃႇၼမ်ႉ လွတ်ႇၼမ်ႉ ၶူၺ်ႇၼမ်ႉမေႃႇ လႄႈ ၶူၺ်ႇထၢင်ၸႃႉၵႂႃႇၸိူဝ်းၼႆႉ။ လိူဝ်သေၼၼ်ႉ မီးပႃး ၽေးလၢတ်ႉမႄႇ ဢမ်ႇၼၼ် ထုၼ် မၢၵ်ႇဢုတ်ႇ တႃႇၶပ်ႉတႃႇၵေႃႇ ၵူႈသႅၼ်းသႅၼ်း။ ၵုမ်ႇပၼီႇ မၢၵ်ႇဢုတ်ႇၸၢၵ်ႈလၢဝ်လႅင်ၼႆႉ ပၵ်းသဝ်းဝႆႉတီႈ ပွၵ်ႉမၢႆ 4 ဝဵင်းမိူင်းသူႈၶႃႈဢေႃႈ။ ၵပ်းသိုပ်ႇလႆႈတီႈ 0949384987 ၵပ်းသိုပ်ႇမႃးတီႈၼႆႈ လႆႈယူႇၵူႈၶၢဝ်းယၢမ်းၶႃႈ။ ၵုမ်ႇပၼီႇႁဝ်းၶႃႈၼႆႉ ၽွမ်ႉတႃႇတေသူင်ႇပၼ် ႁႂ်ႈပေႃးႁွတ်ႈထိုင်တီႈထိုင်တၢင်းၵမ်းလဵဝ်ၶႃႈဢေႃႈ။